မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်ၼင်ႇၶႃႈႁဝ်း ၼၢင်းၶမ်းမႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ တေမႃးလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈ ၶွၼ်ႇမိူင်းႁူမ်ႈတုမ်ဢမေႇရိၵႃႇ USA ၵူၼ်းမိူင်း ဢၼ်ၵူၼ်းမိူင်းလႆႈသွင်ႇၶွၼ်ႇငိုၼ်းၶဝ်ၼၼ်ႉ လူင်ပွင်ၸိုင်ႈဢဝ်ၵႂႃႇၸႂ်ႉတိုဝ်းတီႈလႂ်လၢႆလၢႆၼႆၶႃႈ။ ဝီႇတီႇဢူဝ်ႇဝူင်ႈတီႈယဝ်ႉ ၶႃႈႁဝ်းသပ်းလႅင်းၼႄဝႃႈ ၵူၼ်းမိူင်းႁူမ်ႈတုမ်ဢမေႇရိၵႃႇၼၼ်ႉ လႆႈသွင်ႇၶွၼ်ႇငိုၼ်းၶဝ် ၸိူင်ႉႁိုဝ်လၢႆလၢႆ ပေႃးၽႂ်ဢမ်ႇပႃးလႆႈတူၺ်းၼႆၵေႃႈ ပိုတ်ႇထွမ်ႇတူၺ်းလႆႈၶႃႈၼေႃႈ။ ၼင်ႇႁိုဝ်တေပွင်ႇၸႂ်တင်းမူတ်းၼၼ်ႉၶႃႈ။ ၶႂ်ႈတုၵ်းယွၼ်းႁႂ်ႈၵူႈၵေႃႉတူၺ်းပၼ်ဝီႇတီႇဢူဝ်ႇႁူဝ်ၼႆႉ ႁႂ်ႈပေႃးယဝ်ႉသေၵမ်းၶႃႈ။ ၼင်ႇႁိုဝ်တေပဵၼ်ၵၢၼ်လဵပ်ႈႁဵၼ်း ဝၢၼ်ႈမိူင်းဢၼ်ၶိုၼ်ႈယႂ်ႇယဝ်ႉၼၼ်ႉ ပိူၼ်ႈမီးပၵ်းပိူင်ၵဵဝ်ႇၵပ်းၶွၼ်ႇ ဢၼ်ၵူၼ်းမိူင်းလႆႈသွင်ႇၶွၼ်ႇၼၼ်ႉ လူင်ပွင်ၸိုင်ႈမိူင်းပိူၼ်ႈဢဝ်ၵႂႃႇႁဵတ်းဢီႈသင် ၼင်ႇႁိုဝ်တေမီးၽွၼ်းလီပုၼ်ႈတႃႇၵူၼ်းမိူင်းၶိုၼ်းသေ ၵူၼ်းမိူင်းသမ်ႉမီးသုၼ်ႇလႆႈသုၼ်ႇပဵၼ်ၵႂႃႇၸႂ်ႉတိုဝ်းသင်လၢႆလၢႆၼၼ်ႉၶႃႈဢေႃႈ။ ၵူၼ်းမိူင်းလႆႈပၼ်ၶွၼ်ႇသေတႃႉ ၵူၼ်းမိူင်းမီးသုၼ်ႇသင်ၸႂ်ႉတိုဝ်းၶိုၼ်း သုၼ်ႇလႆႈသုၼ်ႇပဵၼ် ဢၼ်တူဝ်ၵဝ်ႇထုၵ်ႇလီလႆႈၼၼ်ႉၼႆၶႃႈၼေႃႈ။ ပိူင်လူင်မၼ်း ၶွၼ်ႇငိုၼ်းၶဝ် ၵူၼ်းမိူင်းၵဵပ်းမႃးယဝ်ႉ ဢဝ်ၵႂႃႇၸႂ်ႉတီႈ မိူၼ်ၼင်ႇ ၵဵဝ်ႇလူၺ်ႈပၢႆးပိင်ႇၺႃႇၶႃႈၼေႃႈ ပၢႆးယူႇလီ လွင်ႈၵႂႃႇမႃးပႆ ဢွင်ႈတီႈယူႇသဝ်း ၶဝ်ႈၼမ်ႉတၢင်းၵိၼ် လွင်ႈႁူမ်ႇလူမ်ႈ လႄႈ လုမ်းလူင်ပွင်ၸိုင်ႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းႁူဝ်ယွႆႈမၼ်းၶႃႈဝႃႈ ႁူဝ်ၶေႃႈၼိုင်ႈဢၼ်ၼိုင်ႈဢၼ်ၼၼ်ႉ ပိူၼ်ႈႁဵတ်းၸိူင်ႉႁိုဝ် ဢဝ်ၵႂႃႇၸႂ်ႉတိုဝ်းလၢႆလၢႆၼႆၶႃႈၼေႃႈ။ ၵဵဝ်ႇလူၺ်ႈပၢႆးပိင်ႇၺႃႇၸိုင် ႁူင်းႁဵၼ်းလူင်ပွင်ၸိုင်ႈ မီးယူႇႁူင်းႁဵၼ်းသီႇမဵဝ်းၶႃႈဢေႃႈ။ ဢၼ်ၼၼ်ႉၸိုင် ႁူင်းႁဵၼ်းၸၼ်ႉငဝ်ႈ၊ ႁူင်းႁဵၼ်းၸၼ်ႉၵၢင်၊ ႁူင်းႁဵၼ်းၸၼ်ႉသုင် လႄႈ ႁူင်းႁဵၼ်းၸၼ်ႉၸွမ်ၼႆၶႃႈၼေႃႈ။ ႁူင်းႁဵၼ်းၸၼ်ႉငဝ်ႈၼၼ်ႉ မီးထိုင်ၸၼ်ႉ 5 ၶႃႈဢေႃႈ။ ႁူင်းႁဵၼ်းၸၼ်ႉၵၢင်တႄႉ ၸၼ်ႉ 6 ထိုင်ၸၼ်ႉ 8 ၶႃႈ။ ႁူင်းႁဵၼ်းၸၼ်ႉသုင်ၸိုင် ၸၼ်ႉ 9 ထိုင်ၸၼ်ႉ 12 ၶႃႈဢေႃႈ။ ပေႃးယဝ်ႉၸၼ်ႉ 12 ၼႆၵေႃႈ ၶဝ်ႁွင်ႉဝႃႈ ယဝ်ႉႁူင်းႁဵၼ်းၸၼ်ႉသုင် ႁၢႆႉသၶူးယဝ်ႉၼႆၶႃႈၼေႃႈ။ ႁူင်းႁဵၼ်းၸၼ်ႉငဝ်ႈထိုင်ၸၼ်ႉသုင်ၼၼ်ႉ ၵႃႈၶဝ်ႈႁူင်းႁဵၼ်းဢမ်ႇလႆႈပၼ်ၼမ်ၶႃႈ။ တေႃႈတႄႉဝႃႈ လႆႈပၼ်ၸိုဝ်ႈမၼ်းၵူၺ်းၶႃႈဢေႃႈ။ ပုၼ်ႈတႃႇလုၵ်ႈႁဵၼ်းၸိူဝ်းမီးငိုၼ်းၶဝ်ႈဢေႇ မိူင်းႁဝ်းၶႃႈတႄႉ တေႁွင်ႉၵၼ်ဝႃႈ ၵူၼ်းၽၢၼ်ၼၼ်ႉ တီႈႁူင်းႁဵၼ်း လဵင်ႉၶဝ်ႈၼႂ်လႄႈ ၶဝ်ႈဝၼ်းလုၵ်ႈႁဵၼ်းပႃးၶႃႈဢေႃႈ။ ၸိူဝ်းဢၼ်လုၵ်ႈဢွၼ်ႇမၢၵ်ႈမီးပၢၼ်ၵၢင်လႄႈ ၵူၼ်းမၢၵ်ႈမီးၶဝ်တႄႉ လႆႈပၼ်ၼိုင်ႈၵေႃႉ 2 တေႃႇလႃႇၶိုင်ႈၶႃႈဢေႃႈ။ မၼ်းၵေႃႈဢမ်ႇလႆႈဝႃႈၼမ်ၶႃႈ။ ႁူင်းႁဵၼ်းၼၼ်ႉ ၸဵမ်ဢဝ်ငိုၼ်းလိူၼ်ၶူး ၶွင်ၸႂ်ႉသွႆတီႈႁူင်းႁဵၼ်းလႄႈ ၵူႈလွင်ႈလွင်ႈၼၼ်ႉ ပဵၼ်ငိုၼ်းၵူၼ်းမိူင်းဢၼ်လႆႈသွင်ႇၶွၼ်ႇငိုၼ်းၶဝ်ၼၼ်ႉ တင်းမူတ်းၶႃႈယဝ်ႉ။ လုၵ်ႈဢွၼ်ႇၼႆၵေႃႈ လႆႈႁဵၼ်းလိၵ်ႈလၢႆးတဵမ်ထူၼ်ႈသေ ၶတ်းၸႂ်ႁဵၼ်းလိၵ်ႈလၢႆးၵၼ်ၶႃႈဢေႃႈ။ လုၵ်ႈဢွၼ်ႇၸိူဝ်းပဵၼ်လုၵ်ႈလၢင်း ပေႃႈမႄႈၵူၼ်းၽၢၼ် ဢမ်ႇမီးငိုၼ်းလႄႈ ဢမ်ႇလႆႈၶိုၼ်ႈႁဵၼ်းၼႆ ဢမ်ႇမီးၶႃႈ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈပၼ်သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇတဵမ်တီႈဝႆႉယဝ်ႉလႄႈ ၸၼ်ႉၸွမ်ဢၼ်လူင်ပွင်ၸိုင်ႈပိုတ်ႇပၼ်ၵူၼ်းမိူင်းၵေႃႈမီးၶႃႈဢေႃႈ။ ၸၼ်ႉၸွမ်ၸိူဝ်းလူင်ပွင်ၸိုင်ႈပိုတ်ႇၼၼ်ႉ ဢမ်ႇလႆႈပၼ်ၵႃႈႁဵၼ်းၼမ်ၶႃႈ။ ပေႃးပဵၼ်ၵူၼ်းၸိူဝ်းမီးငိုၼ်းၶဝ်ႈဢေႇၸိုင် ယွၼ်းၶိုၼ်ႈႁဵၼ်းလႆႈလၢႆလၢႆၵေႃႈ လႆႈထႅင်ႈၵွၼ်ႇၶႃႈဢေႃႈ။ ၸၼ်ႉၸွမ်ဢၼ်လူင်ပွင်ၸိုင်ႈပိုတ်ႇပၼ်ၼၼ်ႉ တႃႇတေႁဵၼ်းယဝ်ႉၶေႃႇလဵၵ်ႉၼၼ်ႉ လႆႈၸႂ်ႉၶၢဝ်းတၢင်း 2 ပီသေ သိုပ်ႇၶိုၼ်ႈႁဵၼ်းၸၼ်ႉၸွမ်ဢၼ်ပဵၼ်ၸၼ်ႉၸွမ် ပရၢႆႇဝဵတ်ႉၵေႃႈလႆႈၶႃႈဢေႃႈ။ လုၵ်ႈႁဵၼ်းၶိုၼ်ႈၸၼ်ႉၸွမ်ၼၼ်ႉ ၸိူဝ်းဢသၢၵ်ႈယႂ်ႇၵေႃႈမီးတင်းၼမ်ၶႃႈ။ ၵွပ်ႈပိူဝ်ႈၵူၼ်းမိူင်းၼႆႉ ပိူၼ်ႈဢမ်ႇဝႆႉဢမ်ႇႁၼ်ဝႃႈ ၵၢၼ်ႁဵၼ်းၼၼ်ႉ ဢသၢၵ်ႈယႂ်ႇယဝ်ႉလႄႈ တူၵ်းလိုၼ်းၼႆ ဢမ်ႇမီးၶႃႈ။ ၵမ်ႈၽွင်ႈၸိုင် ဢသၢၵ်ႈပေႃးမီး 50 60 70 ၸိူဝ်းၼႆႉယဝ်ႉၵေႃႈ ယင်းမႃးၼင်ႈႁဵၼ်းလိၵ်ႈၸွမ်းၵူၼ်းၼုမ်ႇယူႇၼႆၵေႃႈမီးၶႃႈ။ ပေႃးပဵၼ်မိူင်းႁဝ်းၶႃႈတႄႉ ပိူၼ်ႈပေႃးတေႁွင်ႉဝႃႈ ပေႃႈထဝ်ႈမႄႈထဝ်ႈယဝ်ႉၶႃႈဢေႃႈ။ ၵူၺ်းၵႃႈ မိူင်းတၢင်းၼႆႉတႄႉ လိၵ်ႈလၢႆးၼၼ်ႉ ဢသၢၵ်ႈဢမ်ႇဝႆႉပဵၼ်လွင်ႈယႂ်ႇၶႃႈ။ ထႅင်ႈၽၢႆႇၼိုင်ႈ လူင်ပွင်ၸိုင်ႈဢဝ်ၶွၼ်ႇငိုၼ်းၵူၼ်းမိူင်း ၵႂႃႇၸႂ်ႉတိုဝ်းတီႈလႂ်ၼႆတႄႉၵေႃႈ ၵဵဝ်ႇလူၺ်ႈပၢႆးယူႇလီၶႃႈဢေႃႈ။ ဢမ်ႇယူႇလီ ဢမ်ႇမီးငိုၼ်းလႄႈ ၵႂႃႇယုတ်းယႃတူဝ် ဢမ်ႇၸၢင်ႈၼႆ လူင်ပွင်ၸိုင်ႈတီႈၼႆႈ ဢမ်ႇပွႆႇႁႂ်ႈၵူၼ်းမိူင်းလႆႈတုၵ်ႉယၢၵ်ႈ ၵဵဝ်ႇလူၺ်ႈၽၢႆႇတၢင်းၼႆႉၶႃႈၼေႃႈ။ ဢၼ်လူင်ပွင်ၸိုင်ႈၸွႆႈၼၼ်ႉ ၵူၼ်းမီးငိုၼ်းၶဝ်ႈဢေႇလႄႈ ၵူၼ်းထဝ်ႈဢၼ်ၸိူဝ်းဢမ်ႇၸၢင်ႈႁဵတ်းၵၢၼ်မီးငိုၼ်းၶဝ်ႈၼၼ်ႉၶႃႈဢေႃႈ။ ပေႃးပဵၼ်ၵူၼ်းၸၼ်ႉၵၢင်လႄႈ ၵူၼ်းမၢၵ်ႈမီးတႄႉ ယူႇတီႈငိုၼ်းၶဝ်ႈၶဝ်သေ လႆႈၸၢႆႇႁင်းၵူၺ်းၼၼ်ႉၶႃႈဢေႃႈ။ ပေႃးမီးငိုၼ်းၶဝ်ႈၼမ်ၼႆၵေႃႈ လႆႈၸၢႆႇၼမ်ၶႃႈ။ ပေႃးမီးငိုၼ်းၶဝ်ႈဢမ်ႇပေႃးၼမ်ၼႆၵေႃႈ ဢမ်ႇပေႃးလႆႈၸၢႆႇၼမ်ၶႃႈၼေႃႈ။ လွင်ႈၵႂႃႇမႃးပႆ လူင်ပွင်ၸိုင်ႈဢဝ်ၶွၼ်ႇၵူၼ်းမိူင်းၵႂႃႇၸႂ်ႉတီႈလႂ်ထႅင်ႈၼႆတႄႉၵေႃႈ လွင်ႈၵႂႃႇမႃးပႆၶႃႈဢေႃႈ။ မိူၼ်ၼင်ႇၶုၼ်တၢင်းလူတ်ႉ ၶုၼ်တၢင်းလူတ်ႉၾႆး တႃႈႁိူဝ်းမိၼ်ၸိူဝ်းၼႆႉၶႃႈ။ ၼင်ႇႁိုဝ်သဵၼ်ႈတၢင်းသၢႆတၢင်း ပေႃးတေၵႂႃႇမႃးငၢႆႈလူမ်ၼၼ်ႉ လူင်ပွင်ၸိုင်ႈဝႆႉၽၢႆႇတၢင်းၼႆႉပဵၼ် လွင်ႈယႂ်ႇမိူၼ်ၵၼ်ၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပေႃးသဵၼ်ႈတၢင်းသၢႆတၢင်းၶႅမ်ႉလီၸိုင် ၵူၼ်းမိူင်းၵႂႃႇမႃးႁဵတ်းၵၢၼ်ငၢႆႈလူမ် မီးလွင်ႈၶိုၼ်ႈယႂ်ႇၸိုင် ဝၢၼ်ႈမိူင်းၵေႃႈၶိုၼ်ႈယႂ်ႇမိူၼ်ၵၼ်ၼၼ်ႉၶႃႈဢေႃႈ။ ထႅင်ႈၽၢႆႇၼိုင်ႈ လူင်ပွင်ၸိုင်ႈတူၺ်းထိုင်လုမ်းလႃးၵူၼ်းဢၼ်မီးငိုၼ်းၶဝ်ႈဢေႇၸိူဝ်းၼၼ်ႉၶႃႈၼေႃႈ။ မိူၼ်ၼင်ႇပၼ်ဢွင်ႈတီႈယူႇသဝ်း ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၵေႃႈမီးၶႃႈ။ လူင်ပွင်ၸိုင်ႈဢမ်ႇပွႆႇႁႂ်ႈၵူၼ်းမိူင်းတၢႆယွၼ်ႉပိူဝ်ႈဢမ်ႇမီးၶဝ်ႈၼမ်ႉတၢင်းၵိၼ် ၵိၼ်လႄႈတၢႆၼႆဢမ်ႇမီးၶႃႈၼေႃႈ။ ၵူၼ်းဢၼ်ၸိူဝ်းမီးၵၢၼ်သေ ၶိုၵ်ႉၶၵ်ႉတူၵ်းၵၢၼ်ၵႂႃႇၸိူဝ်းၼၼ်ႉၼႆၵေႃႈ ၵွၼ်ႇဢမ်ႇပႆႇပႃးႁႃၵၢၼ်လႆႈၼၼ်ႉ လူင်ပွင်ၸိုင်ႈၸွႆႈၵမ်ႉထႅမ်ပၼ် ၸူဝ်ႈၵႅပ်ႉၶၢဝ်းၸိူဝ်းၼႆႉၵေႃႈမီးၶႃႈ။ ထႅင်ႈၽၢႆႇၼိုင်ႈ လူင်ပွင်ၸိုင်ႈဢဝ်ၶွၼ်ႇငိုၼ်းၶဝ်ႈၸိူဝ်းၼၼ်ႉ ၵႂႃႇၸႂ်ႉတီႈလႂ်ထႅင်ႈၼႆတႄႉၵေႃႈ ၼႂ်းတပ်ႉသိုၵ်းၶႃႈဢေႃႈ။ ပုၼ်ႈတႃႇတေၵႅတ်ႇၶႄဝၢၼ်ႈမိူင်းၼၼ်ႉၶႃႈ။ ၼွၵ်ႈလိူဝ်သေတပ်ႉသိုၵ်းၵူၺ်းဢမ်ႇၵႃး လွင်ႈႁူမ်ႇလူမ်ႈမိူၼ်ၼင်ႇၽၢႆႇ FBI ၸိူဝ်းၼႆႉၼႆၵေႃႈမီးၶႃႈဢေႃႈ။ လွင်ႈႁူမ်ႇလူမ်ႈထႅင်ႈၽၢႆႇၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈလႅၼ်လိၼ် ၵူၼ်းၶဝ်ႈမိူင်းဢွၵ်ႇမိူင်းၼႆၶႃႈၼေႃႈ။ ၸဝ်ႈၼႃႈတီႈၵဵဝ်ႇလူၺ်ႈ ဢီႇမႅၵ်ႉၵရႄးသျိၼ်း ၼႆၵေႃႈမီးၶႃႈ။ ၸႄႈဝဵင်းလႂ်ၼၼ်ႉၼႆၵေႃႈ မီးပလိၵ်ႈလႄႈ ႁွင်ႈၵၢၼ်ၵႅတ်ႇၶႄၾႆးၼႆၶႃႈၼေႃႈ ၸွႆႈထႅမ်ၵူၼ်းမိူင်းၼႂ်းဢွင်ႈတီႈ ၼႃႈလိၼ်ၽႂ်ၼႃႈလိၼ်မၼ်းၵေႃႈမီးၶႃႈ။ ထႅင်ႈၵမ်းလိုၼ်းသုတ်း လူင်ပွင်ၸိုင်ႈၵဵပ်းၶွၼ်ႇၵႂႃႇၸႂ်ႉတီႈလႂ်ၼႆတႄႉ ၼၼ်ႉၸိုင် လုမ်းလူင်ပွင်ၸိုင်ႈၶဝ် ငိုၼ်းလိူၼ် ၵူၼ်းႁဵတ်းၵၢၼ်မိူင်း ၵူႈၵေႃႉၸဵမ်ဢဝ် ၸွမ်ၸိုင်ႈလူင်လႄႈ ၽွင်းတႅၼ်းၸိူဝ်းၼႆႉၶႃႈ ၵႃႈၵႂႃႇမႃးပႆ ႁဵတ်းလွင်ႈမူတ်းသႂ် ၼႂ်းမူႇဝၢၼ်ႈဝဵင်းၽႂ်မၼ်းၶႃႈၼေႃႈ။ မီးပၼ်ႁွင်ႈလူလိၵ်ႈပၼ်ၵူၼ်းမိူင်း မီးပၼ်ဢွင်ႈတီႈလဵၼ်ႈသူၼ် ပိူၼ်ႈလႄႇလဵၼ်ႈပၼ်ၵူၼ်းမိူင်းၸိူဝ်းၼႆႉၶႃႈ။ ၵႃႈၸႂ်ႉၸၢႆႇဢၼ်လူင်ပွင်ၸိုင်ႈ လူဝ်ႇၵူႈလွင်ႈလွင်ႈၸိူဝ်းၼၼ်ႉ ၵူႈမဵဝ်းမဵဝ်းၼၼ်ႉၶႃႈဢေႃႈ။ မိူင်းႁူမ်ႈတုမ်ဢမေႇရိၵႃႇၼႆႉ မီးပႃႇတီႇၵၢၼ်မိူင်းယႂ်ႇမၼ်းသွင်ပႃႇတီႇၶႃႈဢေႃႈ။ ၵူႈၸုပ်ႈၸုပ်ႈဢၼ်ပႃႇတီႇတေၶိုၼ်ႈမႃးပဵၼ်လူင်ပွင်ၸိုင်ႈၼၼ်ႉ လႆႈၶႅင်ႇၵၼ်ၶႃႈဢေႃႈ။ ဝႃႈၽႂ်တေႁဵတ်းသင်ပၼ်ၵူၼ်းမိူင်း ပိူင်လူင်မၼ်းတႄႉ ဢၼ်ၶဝ်ၶႅင်ႇၵၼ်ၼၼ်ႉ ၵဵဝ်ႇလူၺ်ႈၶွၼ်ႇဢၼ်ၵဵပ်းမႃးတီႈၵူၼ်းမိူင်းၼၼ်ႉၶႃႈယဝ်ႉ ဝႃႈတေဢဝ်ၵႂႃႇၸႂ်ႉတိုဝ်းတီႈလႂ်လၢႆလၢႆ။ ၵူၼ်းမိူင်းၸႂ်ႉသုၼ်ႇလႆႈတွတ်ႈၶႅပ်းၵၢင်ၸႂ်ပၼ် ၽွင်းတႅၼ်းလႄႈ ပႃႇတီႇဢၼ်ၶဝ်ယုမ်ႇယမ်ဝႃႈ တေမႃးႁဵတ်းၵၢၼ်ပၼ်ၵူၼ်းမိူင်း တေပဵၼ်တူဝ်တႅၼ်းၵူၼ်းမိူင်းသေ တေႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ မီးၽွၼ်းလီၵႂႃႇမိူဝ်းၼႃႈၼၼ်ႉၶႃႈ။ ၽွင်းတႅၼ်းၵေႃႉလႂ် ပႃႇတီႇလႂ် ၵိၼ်ၸိၵ်းတွၵ်ႇၸွၵ်းၼိူဝ်ၵူၼ်းမိူင်းၵေႃႈ ဢမ်ႇလႆႈၶႃႈ။ ပေႃးဢမ်ႇမီးၵၢင်ၸႂ်ႁဵတ်းၵၢၼ်မိူင်း ပႃးၸႂ်သူၼ်ၸႂ်ၵၢၼ်မိူင်းတႄႉတႄႉ တေဢမ်ႇယူႇလွတ်ႈ ဢမ်ႇၸၢင်ႈႁဵတ်းၵၢၼ်မိူင်းလႆႈ။ ၵွပ်ႈပိူဝ်ႈၵူၼ်းမိူင်းပဵၼ်ၵူၼ်းပၼ်ငိုၼ်းၶဝ် ၶဝ်ပဵၼ်တူဝ်တႅၼ်းၵူၼ်းမိူင်း ႁဵတ်းၵၢၼ်တႅၼ်းၵူၼ်းမိူင်း တႃႇႁဵတ်းႁႂ်ႈၵၢၼ်ဝၢၼ်ႈၵၢၼ်မိူင်း ၶိုၼ်ႈယႂ်ႇမိူဝ်းၼႃႈၼၼ်ႉၶႃႈ။ ၶႃႈမုင်ႈမွင်းဝႃႈ ၵူႈၵေႃႉၼႆၵေႃႈ တေပွင်ႇၸႂ်လီယဝ်ႉၶႃႈၼေႃႈ ဝႃႈလူင်ပွင်ၸိုင်ႈဢၼ်ပဵၼ်မိူင်းၶိုၼ်ႈယႂ်ႇၼၼ်ႉ ၵဵပ်းၶွၼ်ႇငိုၼ်းၶဝ်ႈၵူၼ်းမိူင်းၵႂႃႇႁဵတ်းသင် ၸႂ်ႉတိုဝ်းတီႈလႂ် မီးပၵ်းပိူင်ၸိူင်ႉႁိုဝ် ဝႆႉၶွၼ်ႇပဵၼ်လွင်ႈယႂ်ႇၵႃႈႁိုဝ်ၼႆၼၼ်ႉ ပေႃးၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉလဵပ်ႈႁဵၼ်းပႃးလွင်ႈၼႆႉၼႆၸိုင် ယႃႇလိုမ်းဢဝ်ၵႂႃႇသိုပ်ႇပိုၼ်ၽႄႈပၼ်ၵူၼ်းတင်းၼမ် ႁႂ်ႈလႆႈႁဵၼ်းႁူႉပႃးသေၵမ်းၶႃႈၼေႃႈ။ ပုၼ်ႈဢဝ်ဝၼ်းမိူဝ်ႈၼႆႉ ၶႃႈႁဝ်းၼၢင်းၶမ်းမႂ်ႇၼႆၵေႃႈ ယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။